မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင် တွၼ်ႈၸဝ်ႉဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 7 ပီ 2022 ၶႃႈ။ ဢေႃႈၶႃႈၼေႃႈ ၼႂ်းတွၼ်ႈၵၢင်ၼႂ်ၸဝ်ႉၸဝ်ႉ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မႃးထွမ်ႇၶၢဝ်ႇငၢဝ်းၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၵမ်းလဵဝ်ၼႆၶႃႈ။ ၼႆႉ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ႁဝ်းၶႃႈ ပီႈၼွင်ႉ ဢမ်ႇလႆႈၵႂႃႇထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈယူႇၶရဵၼ်းမႃးၵေႃႈ ၶၢဝ်းတၢင်းႁိုင်ယဝ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ ၵႂႃႇထွမ်ႇတူၺ်း ငဝ်းလၢႆးတၢင်းပွတ်းတွၼ်ႈယူႇၶရဵၼ်း ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈ မႃးတူၺ်းၶႃႈၼေႃႈ ပၢင်တိုၵ်းတီႈဢၼ်ပဵၼ်တီႈယူႇၶရဵၼ်းၶႃႈ ပေႃးဝႃႈ တေႃႇပေႃးထိုင်ဝၼ်းမိူဝ်ႈၼႆႉၶႃႈၼႃႇ ပေႃးၼပ်ႉပဵၼ်ဝၼ်းမၼ်းၼႆၸိုင်ၵေႃႈ ထိုင်မႃး ၶၢဝ်းတၢင်း 156 ဝၼ်းယဝ်ႉၼႆၶႃႈဢေႃႈ။ ၼပ်ႉတင်ႈဢဝ်မိူဝ်ႈ ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃးၶႃႈၼေႃႈ လႆႈၶဝ်ႈတိုၵ်းယူႇၶရဵၼ်း မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 2 ပီ 2022 ပူၼ်ႉမႃးၼၼ်ႉၼႆၶႃႈ။ ဝၢႆးလင်သေ ႁဝ်းၶႃႈလႆႈႁၼ်ယဵၼ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈဝႃးၼႆႉၼႆၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈဢေႃႈဝႃႈ တၢင်းၾၢႆႇရတ်ႉသျႃးၼႆႉၶႃႈၼႃႇ ပီႈၼွင်ႉၶႃႈ လႆႈယိုဝ်းမၢၵ်ႇလူင် မၢၵ်ႇမိတ်ႉသၢႆးၼႆႉ သႂ်ႇဝဵင်းလူင်ယူႇၶရဵၼ်း ဢၼ်မီးၸိုဝ်ႈဝႃႈ ဝဵင်းလူင်ၶရဵပ်ႉၼၼ်ႉ ဝႃႈၼင်ႇၼႆၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ မိူင်းဢင်းၵိတ်ႉၶႃႈ လႆႈဢွၵ်ႇမႃးလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ တၢင်းၾၢႆႇတပ်ႉသိုၵ်းယူႇၶရဵၼ်းၼႆၵေႃႈ လႆႈႁွမ်ဢဵၼ်ႁႅင်းသေ ပိူဝ်ႈတႃႇၶဝ်ႈပိုတ်းတိုၵ်း ယိုတ်းဢဝ်ၶိုၼ်းဝဵင်းၶိူဝ်းသၢၼ်း တီႈဢၼ်ထုၵ်ႇၺႃး တပ်ႉသိုၵ်းရတ်ႉသျႃး ယိုတ်းလႆႈၵႂႃႇ မိူဝ်ႈပူၼ်ႉမႃးၼၼ်ႉၼႆၶႃႈ။ တၢင်းၾၢႆႇတပ်ႉသိုၵ်းယူႇၶရဵၼ်းၼႆၵေႃႈ လႆႈၸႂ်ႉၶိူင်ႈၵွင်ႈလူင်ၼႆၶႃႈၼႃႇ ယိုဝ်းၵႂႃႇတီႈၶူဝ်သၢမ်တီႈၼႆၶႃႈၼေႃႈ။ ၶူဝ်ၼႆႉၵေႃႈ တေလႆႈဝႃႈပဵၼ်ၶူဝ်ဢၼ်လမ်ႇလွင်ႈ တီႈဢၼ်တပ်ႉသိုၵ်းရတ်ႉသျႃး လႆႈၸႂ်ႉသဵၼ်ႈတၢင်းၼႆႉ ႁႅဝ်ၵေႃႈ တေႃႉတၢင်ႇၶဝ်ႈၼမ်ႉတၢင်းၵိၼ် သူင်ႇၸူးတပ်ႉသိုၵ်းရတ်ႉသျႃး ဢၼ်မီးဝႆႉယူႇတီႈၼႂ်းဝဵင်းၶိူဝ်းသၢၼ်းၼၼ်ႉၼႆၶႃႈ။ တပ်ႉသိုၵ်းရတ်ႉသျႃး လႄႈတင်းၸုမ်းဢၼ်ပၼ်ႁႅင်းရတ်ႉသျႃးၶႃႈၼေႃႈ ပီႈၼွင်ႉၶႃႈ ၵေႃႈလႆႈၶဝ်ႈယိုတ်းဢဝ် ႁူင်းၵၢၼ်ၾႆးၾႃႉ ဢၼ်ယႂ်ႇသုတ်းၶႃႈၼေႃႈ ဢၼ်ယႂ်ႇလိူဝ်သေပိူၼ်ႈသုတ်း မၢႆ 2 ၼႂ်းယူႇၶရဵၼ်း ဢၼ်မီးဝႆႉယူႇတီႈႁိမ်းၸမ်ဝဵင်း ဢၼ်မီးၸိုဝ်ႈဝႃႈ သဝိတ်ႉလူဝ်းတၢတ်ႉ ၼႂ်းပွတ်းတွၼ်ႈတွၼ်းပၢတ်ႉၼၼ်ႉလႆႈၼႆၶႃႈဢေႃႈ။ လွင်ႈဢၼ်ယိုတ်းဢဝ်လႆႈ ႁူင်းၾႆးၾႃႉ တၢင်းပွတ်းတွၼ်ႈၼႆႉ ၶွင်ယူႇၶရဵၼ်းၼၼ်ႉၼႆၵေႃႈ ႁဵတ်းႁႂ်ႈတပ်ႉသိုၵ်းရတ်ႉသျႃးၶႃႈၼေႃႈ တေလႆႈဝႃႈ ဢွင်ႇမၢၼ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၶႃႈၼေႃႈ ၵေႃႈတေသိုပ်ႇၾူၼ်းၸူး တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းရတ်ႉသျႃးၶႃႈၼေႃႈ ပိူဝ်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢင်တိုၵ်း ဢၼ်ပဵၼ်ယူႇတီႈၼႂ်းယူႇၶရဵၼ်းၼႆႉ ဝႃႈၼင်ႇၼႆၼႆၶႃႈ။ လွင်ႈၼႆႉၶႃႈၼႃႇ တၢင်းၾၢႆႇဢင်းၵိတ်ႉၶႃႈၼေႃႈ ၵေႃႈဢွၵ်ႇမႃးၾၢင်ႉတိူၼ်ဝႃႈ ပေႃးဝႃႈမႃးတူၺ်းၼႆတႄႉၵေႃႈ ရတ်ႉသျႃးလႄႈတင်းယူႇၶရဵၼ်းၼႆႉ ဢမ်ႇပႆႇဢုပ်ႇဢူဝ်းတူၵ်းလူင်း ၵိုတ်းပၢင်တိုၵ်းၵၼ်လႆႈၵူၺ်းဢမ်ႇၵႃး ငဝ်းလၢႆးမၼ်းၼႆႉ မိူၼ်ႁၢင်ႈႁၢဝ်ႈႁၢဝ်ႈႁႅင်းႁႅင်းမႃးလႄႈ လီမႆႈၸႂ်ဝႃႈ တေၸၢင်ႈၵိူတ်ႇပဵၼ်ပၢင်တိုၵ်းလူင်ၼိဝ်းၶလီးယႃးမႃးႁိုဝ် ၼႆယူႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈယူႇၶရဵၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ႁၢဝ်ႈႁႅင်းၶႃႈၼႃႇ။ ဢူဝ်း ဝဵင်းယူႇၶရဵၼ်းၼႆႉ ပဵၼ်ဝဵင်းတီႈႁၢင်ႈလီဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ပိူၼ်ႈယိုဝ်းၵၼ်ၼႂ်းဝဵင်းၼႂ်းမိူင်းၵမ်းလဵဝ်ၶႃႈၼေႃႈ။ ဢဝ်မၢၵ်ႇလူင်ပွႆႇသႂ်ႇၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉသဵင်ႈၼႂ်းၵႄႈပၢင်တိုၵ်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉ ပဵၼ်ၶႅပ်းႁၢင်ႈဝဵင်းၶိူဝ်းသွၼ်းၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ ဢၼ်ၼႆႉၼႆႉ ၶၢဝ်ႇငၢဝ်းႁူဝ်ၼႆႉၼႆႉ ပဵၼ်ဢၼ်ၼႆႉဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ တၢင်းၾၢႆႇတပ်ႉသိုၵ်းယူႇၶရဵၼ်းၼႆႉၵေႃႈ ၶတ်းၸႂ်တိုၵ်းႁႅဝ်ၵေႃႈ တေဢဝ်ၶိုၼ်း တေယိုတ်းဢဝ်ၶိုၼ်း တီႈဝဵင်းၶိူဝ်းသွၼ်း တီႈဢၼ်ထုၵ်ႇၺႃးရတ်ႉသျႃးယိုတ်းလႆႈၵႂႃႇၼၼ်ႉၼႆၶႃႈ။ ဢၼ်ၼႆႉၶႃႈၼႃႇ ပီႈၼွင်ႉၶႃႈ သိုၵ်းရတ်ႉသျႃးၶႃႈၼေႃႈ ယိုဝ်းႁိူဝ်းမိၼ်ႁႄႇလီႇၶွပ်ႉတႃႇတူၵ်းၼႆၶႃႈ။ ၵူၺ်းၵႃႈ ဢၼ်ႁိူဝ်းမိၼ်ၼၼ်ႉၵေႃႈ သမ်ႉပဵၼ်ႁိူဝ်းမိၼ်ၶွင်ရတ်ႉသျႃး ရတ်ႉသျႃးၶိုၼ်းၵူၺ်း ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈၽိတ်းပိူင်ၶွင်သိုၵ်းရတ်ႉသျႃး တႄႉတႄႉဝႃႈဝႃႈထႅင်ႈ ဝႃႈၼႆ။ မိူဝ်ႈဝႃးၼႆႉၶႃႈ ပီႈၼွင်ႉႁဝ်း ဝၼ်းထီႉ 28 လိူၼ်ထူၼ်ႈ 7 ပီ 2022 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈပိုၼ်ၽၢဝ်ႇဢွၵ်ႇမႃးလၢတ်ႈဝႃႈ တပ်ႉသိုၵ်းၶွင်ရတ်ႉသျႃးၶႃႈၼေႃႈ လႆႈယိုဝ်းၶိုၼ်းႁႄႇလီႇၶွပ်ႉတႃႇၶွင်ၸိူဝ်းၶဝ် တူၵ်းၶိုၼ်းၼႆၶႃႈ တီႈၼႂ်းဝဵင်းၶိူဝ်းသွၼ်း တၢင်းပွတ်းတွၼ်ႈတႂ်ႈၶွင်ယူႇၶရဵၼ်း ယွၼ်ႉပိူဝ်ႈဝႃႈ သိုၵ်းရတ်ႉသျႃးၶဝ်ႈၸႂ်ၽိတ်းဝႃႈ ႁိူဝ်းမိၼ်တိုၵ်း ႁိူဝ်းမိၼ်ႁႄႇလီႇၶွပ်ႉတႃႇၼၼ်ႉ မၼ်းပဵၼ်ၶွင်ယူႇၶရဵၼ်း ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၼႆၼႆႉ ပဵၼ်သမ်ႉဝႃႈ သိုၵ်းရတ်ႉသျႃးၶႃႈၼေႃႈ ပိူၼ်ႈၵေႃႈၸႂ်ႉၶိူင်ႈႁႄႉၵင်ႈ တၢင်းၵၢင်ႁၢဝ် မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁိူဝ်းမိၼ်မႃးႁႃႉ သင်မႃးႁႃႉၼႆၵေႃႈ ႁႂ်ႈၸၢင်ႈၸႅင်ႈတိူၼ်ထိုင် ၽူႈမီးပုၼ်ႈၽွၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶိူင်ႈႁႄႉၽေးတၢင်းၵၢင်ႁၢဝ်ၶွင်ရတ်ႉသျႃးၼႆႉတႄႉၵေႃႈ ဢမ်ႇပႆႇၸႅၵ်ႇၽႄလႆႈၼႃႇၼေႃႈ ဝႃႈဢၼ်လႂ်ပဵၼ်ႁိူဝ်းမိၼ်ၶွင်တူဝ်ၵဝ်ႇ လႄႈ ဢၼ်လႂ်ပဵၼ်ႁိူဝ်းမိၼ်ၶွင်ၽူႈၶဵၼ် ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈႁဵတ်းၼၼ်ႁႅဝ်လႄႈၼႆ ၵွပ်ႈပိူဝ်ႈၼၼ်ယဝ်ႉၼႆၶႃႈ တၢင်းၾၢႆႇသိုၵ်းရတ်ႉသျႃးၼႆႉၵေႃႈ ၵႂၢင်ၼၼ်ႉၶႃႈၼႃႇၼေႃႈ လႆႈႁၼ်ႁႄႇလီၶွပ်ႇတႃႇမႃးၼႆႉၵေႃႈ ဝူၼ်ႉဝႃႈပဵၼ်ၶွင်ၽူႈၶဵၼ်ၼႆသေ ယိုဝ်းတူၵ်းၼႆၶႃႈၼေႃႈ။ ဢေႃႈၶႃႈ ၼိုင်ႈၼႂ်းၼၼ်ႉၵေႃႈ တေပဵၼ်ႁႄႇလီၶွပ်ႇတႃႇ KA 52 ဝႃႈၼင်ႇၼႆၼႆၶႃႈ။ ရတ်ႉသျႃးၶႃႈၼေႃႈ လႆႈယိုဝ်းၶိုၼ်းႁႄႇလီၶွပ်ႇတႃႇၶွင်တူဝ်ၸဝ်ႈၵဝ်ႇတူၵ်းၼႆႉ ႁႄႇလီၶွပ်ႇတႃႇၼႆႉၶႃႈၼႃႇ ႁိူဝ်းမိၼ်ဢၼ်ၼႆႉၼႆႉ ဝိၼ်မႃးၸွမ်းၵၼ်ၼႆႉ တေမီးယူႇသၢမ်လမ်းၼႆၶႃႈ။ တီႈၼႂ်းပိုၼ်ႉတီႈဝဵင်းၶိူဝ်းသၢၼ်းၶႃႈၼေႃႈ ဝဵင်းဢၼ်ၼႆႉၵေႃႈ မၼ်းပဵၼ်ဝဵင်းတီႈဢၼ်ရတ်ႉသျႃးယိုတ်းဢဝ်လႆႈ တီႈယူႇၶရဵၼ်းႁဵတ်းၼႆၼႃႇၼေႃႈ ပဵၼ်ဝဵင်းတီႈဢၼ်ရတ်ႉသျႃးယိုတ်းဢဝ်လႆႈ မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႄႈ သိုၵ်းယူႇၶရဵၼ်းၼၼ်ႉၼႃႇၼေႃႈ ၶဝ်ၵေႃႈ ဢမ်ႇႁူႉဝႃႈ ႁိူဝ်းမိၼ်ၼၼ်ႉပဵၼ်ၶွင်ရတ်ႉသျႃးႁႃႉၼႆ ထၢင်ႇဝႃႈပဵၼ်ၶွင်ယူႇၶရဵၼ်းႁႃႉၼႆ ပီႈၼွင်ႉၶႃႈ ယဝ်ႉၵေႃႈလႆႈယိုဝ်းသႂ်ႇ။ ၵမ်းၼႆႉ ၵူၼ်းဢၼ်ယူႇတီႈၼိူဝ်ႁိူဝ်းၼႃႇ ယူႇတီႈၼိူဝ်ႁႄႇလီၶွပ်ႇတႃႇၼၼ်ႉၵေႃႈ ယိုဝ်းလူင်းမႃးၶိုၼ်းႁႃႉၼႆ ပီႈၼွင်ႉၶဝ် ယိုဝ်းၵၼ်ၵေႃႈ ယိုဝ်းၵၼ်မႃး ႁဵတ်းၸိူင်ႉၼႆ ပီႈၼွင်ႉၶႃႈ။ ႁႄႉ ယဝ်ႉၵေႃႈ ႁဵတ်းႁႂ်ႈႁိူဝ်းႁႄႇလီၶွပ်ႇတႃႇလမ်းၼိုင်ႈၼၼ်ႉၶႃႈၼေႃႈ ၺႃးယိုဝ်းႁႄႉၵေႃႈ တူၵ်းပႅတ်ႈႁႃႉၼႆ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၶဝ်ႈၸႂ်ၽိတ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈၼေႃႈ။ သိုၵ်းရတ်ႉသျႃးၼင်ႇၵၼ် ၶိုၼ်းယိုဝ်းၵၼ်ၶိုၼ်းၼႆ မၼ်းပဵၼ်ဝႆႉႁဵတ်းၸိူင်ႉၼင်ႇၼႆၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ လွင်ႈတၢင်းတီႈဢၼ်သိုၵ်းရတ်ႉသျႃး ၶိုၼ်းယိုဝ်းၶိုၼ်းႁိူဝ်းမိၼ်တူဝ်ၸဝ်ႈၵဝ်ႇၼႆႉတႄႉၵေႃႈ ပွၵ်ႈၼႆႉၼႆႉ ဢမ်ႇၸႂ်ႈဝႃႈပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၵေႃႈ ယၢမ်ႈမီးမႃးၼႆၶႃႈဝႃႈၼႃႇ ရတ်ႉသျႃးယိုဝ်းၶိုၼ်းႁိူဝ်းမိၼ်တိုၵ်းတူဝ်ၸဝ်ႈၵဝ်ႇ ဢၼ်ပဵၼ် မိၵ်ႉ Su-34M ၼႆႉ တူၵ်းၼႆၶႃႈ။ ပေႃးဝႃႈၼပ်ႉပဵၼ်ငိုၼ်းၵေႃႈ ၼိုင်ႈလမ်းၼႆႉ 35 လၢၼ်ႉပွၼ်းၼႆၶႃႈၼႃႇ။ ပေႃးပဵၼ်ငိုၼ်းထႆးၵေႃႈ 1,540 လၢၼ်ႉဝၢတ်ႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ သိုၵ်းရတ်ႉသျႃးၶႃႈၼေႃႈ ၶိုၼ်းယိုဝ်းႁိူဝ်းမိၼ်တူဝ်ၸဝ်ႈၵဝ်ႇတူၵ်း တီႈၼႂ်းယူႇၶရဵၼ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ သိုၵ်းရတ်ႉသျႃး ယိုဝ်းၶိုၼ်းႁိူဝ်းမိၼ်ရတ်ႉသျႃးတူၵ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းႁႃႉၼေႃႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင်ၼႆၸိူဝ်းၼႆႉၶႃႈၼေႃႈ ၵေႃႈတႅမ်ႈမႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးၵေႃႈ ပဵၼ်ဝၼ်းသုၵ်းၶႃႈၼေႃႈ။ ပဵၼ်ဝၼ်းသုၵ်းၼႆၶႃႈၼေႃႈ။ ၼၼ်ႉၼေႃႈၶႃႈ ဝၼ်းသုၵ်း ဝၼ်းသဝ် ဝၼ်းတိတ်ႉ ၶၢဝ်းယၢမ်းဝၼ်းၼိုင်ႈလႄႈဝၼ်းၼိုင်ႈၼႆၵေႃႈ ပူၼ်ႉၵႂႃႇၵေႃႈဝႆးၼႃႇၼႆၶႃႈၼႃႇ။ ၵၢင်ၼႂ်ၸဝ်ႉမိူင်းလႅင်းမႃးၵေႃႈ လူဝ်ႇၶိုင်ၵႂႃႇႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ ၵၢင်ၶမ်ႈမႃးၵေႃႈ ပွၵ်ႈမႃးႁေၼႆၶႃႈၼႃႇ။ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၵေႃႈ ပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ထူပ်းၵၼ်မႂ်ႇၼႂ်းတွၼ်ႈလၢႆးၵၢၼ်သိုပ်ႇၵႂႃႇၶႃႈဢေႃႈ။ မႂ်ႇသုင်ၶႃႈ။